လူဝ်ႇၶႃႈ မႂ်ႇသုင်ၶႃႈ တႆးၵေႃႉၵူႈၵေႃႉ တႆးၵေႃႉၵူႈတီႈ တႆးၵေႃႉၵူႈလႅၼ် တႆးၵေႃႉၵူႈမိူင်း။ မႃးလဵၼ်ႈၵဵမ်း လဵၼ်ႈလိင်းၵၼ်တေႃႇ မၢႆ 44 ယဝ်ႉၶႃႈၼႃႈ။ ယၢဝ်းၼႃႇၼႃႈ။ တွၼ်ႈ 1 ၸူဝ်ႈမူင်းၼႆႉ 44 တွၼ်ႈၵေႃႈ 44 ၸူဝ်ႈမူင်းဢေႃႈ။ ဢူဝ်ႈ ပႃးၵၼ်ၶႃႈ တၢႆတိတ်း တၢႆတွတ်ႇ တၢႆၶႃႈၵႂႃႇ တတ်းဢွၵ်ႇပႅတ်ႈလႆႈ ႁူမ်ႈၵႃႈလူး ပဵၼ်လၢႆၸူဝ်ႈမူင်းပုၼ်ႉဢေႃႈဝႃႈ။ ၼႆႉပဵၼ်ၶူဝ်း တီႈ တီႈ ၶႃႈၼႆႉ ၶႃႈတေယွၼ်း ၶႃႈယွၼ်း ဝႃႈၶႃႈတေၸႂ်ႉထႃႈ ထႃႈယၢင်ႇဝႃႈ ၸမ်ၶႃႈတူၺ်းၵၼ်ၼႃႇ ဢၼ်ၶႃႈလိုမ်းပႅတ်ႈလႄႈ ထဝၢႆပင်းၶူမ်း ၶႃႈဝႃႈၶႃႈတေၸႂ်ႉ ၶႃႈလိုမ်းပႅတ်ႈ ၶလိပ်ႉမၢႆ 43 ၼၼ်ႉ။ မိူၼ်ၼႆဝႆႉၼႆႉ ထဝၢႆပင်းၶူမ်းၶွင်ၼွင်ႉ ရူဝ်ႇတရီႇၵႃႇ ၼၵ်းတိတ်း ၵေႃႈၶွင်ပီႇတီႇ ၽႃႇၽႅတ်ႇၼႃႇ မၼ်းမႃးႁူင်းၵေႃႈလႆႈမႃးၼႃႇ။ ဢူၺ်း သေႃးရီႇ။ ၵမ်ႈမၢင်ၼၵႃး ၼမ်ႉၶႅင်ႁႃၾႆးၼႆႉ ၼၵႃးသၢႆဝဵတ်ႉလႄႈလႃႈ မၼ်းပၢႆႈမႃးယူႇတၢင်းၼႆႉဢႃႈ။ ၶူတ်ႉၼၵ်း ဢဝ်ဢၼ်ၽိူမ်ႉၼမ်ႉၼၵ်းမႃးသႂ်ႇၼႃႇၼေႃႈ။ ၼၵ်းမိူၼ်ၵဝ်ႇ ၼၵ်းမိူၼ်ၵဝ်ႇ။ မၢၵ်ႇႁူဝ်ပဵၼ်ၶွင် မၢၵ်ႇႁူဝ်ၼွင်ႉၼူဝ်ႇရီႇၵႃႇၵေႃႈၼႆႉ ၶႃႈသႂ်ႇၼႆႉ မၢၵ်ႇႁူဝ်သီလိူင်ၼႆႉ ဢၢင်ႈလီဝႆႉၼေႃႈ။ I love ผมชอบ ผมฮัก ၶႃႈၵေႃႈႁၵ်ႉၶွင်ၶႃႈ။ ဢဝ်ၵၼ်ဝဵတ်ႉမႃးသႂ်ႇဝႆႉလီလီလႄႈ ၺၢၼ်း ၵႂႃႇၺၢၼ်းတၵႃး ၵၢပ်ႈလၢပ်ႇဝဵတ်ႉလူင် ၶဵၼ်ဝႆႉၵေႃႈ တိုၵ်ႉတွင်းဝႆႉဢေႃႈ။ တိုၵ်ႉတွင်းဝႆႉဢေႃႈ တေႃႇမိူဝ်ႈလဵဝ်။ ၽႂ်မီး ၶွင်ဢၼ်ပဵၼ်ၵၼ်ဝဵတ်ႉၵေႃႈ သႂ်ႇဝႆႉ သႂ်ႇၵေႃႈလႆႈလူး။ ၼႆႉပဵၼ်တပ်ႉတၢၵ်ႇႁႅင်ႈၼႆႉ တပ်ႉသတ်းပႃႇၶႃႈ မီးတပ်ႉမီးတိပ်ႉဢၼ်မႃးလႅဝ်ၼႆႉ။ ဢဝ်ၼႂ်းႁၢင်ႈဢဝ်ၵေႃႈလႆႈၵႃႈ၊ ဢဝ်ၼႂ်းႁၢင်ႈဢဝ်ၵေႃႈ ႁဵတ်းလႆႈၵႃႈ။ သၢင်ႈၼိူဝ်ႉၵူၼ်းၶႅၼ်ႇၵေႃႈ ဢမ်ႇလႆႈ မီးဝႂ်ဢဝ်ထႄႇလဵၼ်ႇဝၢင်း။ ဢူဝ်ႇၶေႇ သမ်ႇမွၼ်ႇ သမ်ႇမွၼ်ႇၽိူၼ်ႇ တႄႉၵေႃႈ ႁူမ်ႈတၢႆမႃးသူႇၸွမ်း ၵေႃႉလဵဝ်ႁူဝ်ႁၢႆ သွင်ၵေႃႉၶႃႈတၢႆမိူၼ်ၵဝ်ႇ တႄႉၵေႃႈၶႃႈ လႄႇဝႄႇၼမ်ဢႃႈ လႄႇဝႄႇသုတ်းဢဝ်ၶႅၼ်ႇဢႃႈ ဢူဝ်ႈ ပႃး မၼ်းႁႃၵၼ်လႂ်ဝႃႈ ဢူဝ်ႈ မၼ်းႁႃၵၼ်လႂ် မၼ်းႁႃသႂ်ႇၶႃႈၼၼ်ႉလႄႈ။ ဢူၺ်း ၵိၼ်ၽိတ်းၸဝ်ႈ။ မႃးၼႆႉလႄႈ မၼ်းၵႂႃႇၵႆၼႃႇဝႃႈ။ ဢူဝ်ႈ ၵီႇမႃႉမၢင်လႆႈ ၽႂ်ၵီႇမႃႉမၢင်ၶႅၼ်ႇၵေႃႈ ဢေႃႈ ၼၼ်ႉလူး ဢူၺ်း ထၢတ်ႈၼမ်ႉၶႅင် ပဵၼ်လၵ်းၵႃးထၢတ်ႈၼမ်ႉၶႅင်လူးၼႆႉ။ ၶႃႈဢဝ်ထၢတ်ႈၼမ်ႉၶႅင်မႃးမၢင် လၢႆမၼ်းၶဝ်ႁႅင်း။ လႅင်းတႆးၵေႃႉၶႃႈ တႆးၵေႃႉၶႃႈ လႆႈမီးမႃးၶီႇ။ ပၢပ်ႇ ဢူၺ်း ၺႃးၼႅပ်ႇတိၼ် တိၼ်တဵမ်ၼႃႈ ဢူၺ်း ၽၢၵ်ႇဝႆႉၵွၼ်ႇ ပေႃးတေတၢႆတင်းဢိတ်းၼႆႉ တင်းၼိဝ်ႉသွင်ၼိဝ်ႉ လၢႆးထၢတ်ႈၼႂ်းလၢပ်ႇၼႆႉၵွၼ်ႇ ဢဝ်ထၢတ်ႈလႅင်ၵႂႃႇမၢင်လီဝႃႈ။ ထၢတ်ႈၾႆးဢႃႈ ထၢတ်ႈလိူတ်ႈဢွၵ်ႇဢႃႈ ထၢတ်ႈလိူတ်ႈဢွၵ်ႇ မႃးဢွၵ်ႇ ဢဝ်ထၢတ်ႈၾႆးၵႂႃႇမၢင်လႄႈလူး။ ဢၼ်ၼၼ်ႉ ၾႆးမိူၼ်ၵၼ်ယဝ်ႉဝႃႈ။ မီးၾႆးပဵၼ်သွင်မဵဝ်းလႃႇဝႃႈ ပဵၼ်ၾႆးယၢင်ႇဝႃႈ ဢမ်ႇႁူႉဢႃႈ။ ၸၢမ်းတူၺ်းၵွၼ်ႇ ၾႆးတၢင်းတႂ်ႈမႃးလႄႈ။ မႃးမႂ်ႇလူးပီႈ ၼၵ်ႉၵႃး ၼၵ်ႉၵႃးၼမ်ႉၶႅင် ၼမ်ႉၶႅင်လူင်ၺႃးၾႆးဢႃႈ။ ဢၼ်ၼႆႉလႃႇ ၸဵပ်းထူၼ်ႈယူႇ။ ပေႃးပႃး ၼႆႉ ယွမ်းယၢင်ႈ ယွမ်းၼမ်ယၢင်ႈ။ ဢူဝ်ႇၶေႇ မၢင်ႁူဝ်ၼႆႉ လဵင်ႉႁူဝ်ၼႆႉ တေလႆႈလွမ်ႉမၢင်။ ဢူၺ်း မၼ်းလူင်းမႃးလူး။ Oh my god. လူမ်ႉထႅင်ႈလူး ႁႂ်ႈတႅင်းႁူဝ်ၼႃႇဝႃႈ။ ဢေႃႈ တႆးၵေႃႉၶႃႈၺႃးၵိၼ်လူႉလူႉ လၢင်ႇငဝ်းၶႃႈၺႃးၵိၼ်လူႉလူႉ။ တိူဝ်ႉ ၶီႈတိူဝ်ႉ ၵိၼ်ထႅင်ႈဢႃႈ။ လႄႈၵေႃႈ ပပ်ႉလိူတ်ႈၼေႃႈ လီ လီ လီ။ သၵ်းပၼ် သၵ်းပၼ်ႁူဝ်လူး။ ဢူၺ်း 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 ႁူဝ်ယူႇလႂ် ႁူဝ်မႃးယူႇလႂ်။ ဢူၺ်း လူမ်ႉ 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 ဢိူဝ်ႈ တႅင်းႁူဝ်ႁႂ်ႈလႆႈၵေႃႈ။ ဢူၺ်း ၶၢမ်ႈပိၵ်ႇၵၼ်လႆႈ ၶၢမ်ႈပိၵ်ႇၵၼ်လႆႈ။ ဢၼ်ၶႂ်ႈတႅင်းၼႃႈမႂ်ႇ။ ဢူဝ်ႇၶေႇ thank you teacher. မိူၼ်ၵၼ်ပဵပ်ႉ မိူၼ်ၵၼ်ယၢင်ႇၵပ်းၵႄႇ ဢၼ်ဝႃႈ ၼႆႉ မၼ်းမီးပွတ်းတၢင်းၼိူဝ်ၼၼ်ႉၼႃႇၶႃႈၼႆႉ။ ၶႃႈဝႃႈ လႆႈၵႂႃႇႁဵတ်းၽႃႇရၵိတ်ႉလႅၼ်ၼႆႉႁေ တေမႃးထိုင်တၢင်းၼိူဝ်ၼၼ်ႉ ပေႃးဢမ်ႇႁဵတ်းမၼ်းမႃးဢမ်ႇလႆႈၼႃႇ။ เศษเสี้ยวแห่งแสงดารา ဢူဝ်ႈ ၼမ်လိူဝ် ဢဝ်ၵႂႃႇထႅင်ႈဝႃႈ ဢဝ်ၵႂႃႇလႅၵ်ႈၶွင်ၸႂ်လူဝိၼ်ႇယဝ်ႉဝႃႈ ၶွင်ၸႂ်လူဝိၼ်ႇယဝ်ႉ မီးယင်း။ သွင်ၸိူဝ်းလုၵ်ႈႁဵၼ်းၶႃႈ ပေႃးလႅၵ်ႈမႃးဢဝ်မူတ်းယဝ်ႉ။ မီးႁႆႈဝၢၼ်ႇမႃးမႃး ဝၢၼ်ႇၶဝ်ႈသွႆးဢဝ်တေႃႇၶိုင်ႈၽၢၵ်ႇယူႇၼႆႉၼႆႉ ႁႂ်ႈသေၸဝ်ႈၼမ်လိူဝ်။ ၵမ်းလဵဝ်ၼႆႉ မႄႈဝေႃးလႅၼ်ႇၼႆႉ ယူႇၼႂ်းတၢင်းတႂ်ႈလိၼ်ၼႃႇ တီႈၼႆႈယဝ်ႉ။ ဢူဝ်းႁူဝ်း မၼ်းႁႂ်ႈသေၸဝ်ႈ သႅင်တႃႇလၢတ်ႈမၼ်းယဝ်ႉ ၼမ်လိူဝ်။ လႆႈလုၼ်းမႃး 270,000 ဢူဝ်းႁူဝ်း ၼမ်။ ဢၢပ်ႈယၢင်ႇလီ ဢၢပ်ႈလိူတ်ႈလီဢႃႈ။ ဢၢပ်ႈ တေလႆႈတၢႆယၢပ်ႇ ယိုၼ်ႈမေႃႈၵႆႉတၢႆၼႃႇမူႇ။ ဢူၺ်း ဢဝ်သႅင် ဢဝ်ဢၼ်ႁင်း ဢဝ်ႁင်းဝႄႈလီၵႂႃႇ ဢဝ်ႁင်းၾႆး သွမ်ႇသွမ်ႇလီၵႂႃႇ။ တေၵႂႃႇယွၼ်းမႄႈမူၼ်းလႅၼ်ၼႆႉ တႅင်ႇငၢၼ်း။ ပၢတ်ႈ ၼႆႉၶႃႈ ၾႆးၼႆႉလီ ႁိူဝ်ႈၵႆဢိတ်း။ ဢဝ်မႆႉတဝ်ႉႁင်းလူၺ်ႈ မႄႈမူတ်းလႅၼ်ၼီႈ။ လႄႈ လႃႈ တၢင်းလူင်းၼႆႉယဝ်ႉ။ ဢေႃႈ ငွႆးၾႆးတႄႉ ဢမ်ႇလႅင်းတၢၼ်ႇၼႆႉၼႃႇ။ ဢၼ်ၼႆႉတႄႉ လႅင်းလီၼႃႇတူၺ်း။ မီးတူဝ်ယင်းပႂ်ႉဢွင်ႇယူႇ ယၢင်ႇၼႆႉၶႃႈ ဝႃႈလႄႈ။ ဢူဝ်ႇၶေႇ ၵမ်းၼႆႉၵေႃႈ ၼႂ်းမႄႈမူတ်းလႅၼ်ၼႆႉ ယူႇၼႂ်းၼႆႉ။ ဢေႃႈ ၵေႃႈပဵၼ်လိူတ်ႈလႆယူႇ။ မၼ်းၶႃႈ ဢၼ်ပဵၼ်ဢူင်ႇၵုလီၼႆႉ ယဝ်ႉဝႃႈ ၼိဝ်ႉသွင်ၼိဝ်ႉၼႆႉၼႃႇ။ သူမ်ဝႅၼ် ၼင်ႈဢမ်ႇလႆႈလူဝ်ႇၸုၵ်း ယွၼ်ႉမႄႈမူတ်းလႅၼ်ၼႆႉ တႅင်ႇငၢၼ်း။ ပိဝ် ဢၢဝ်ႈ ႁၢႆဝၢပ်ႇၵႂႃႇ တၼ်းၵႂႃႇသႂ်ႇၶူဝ်းမႃးမိူဝ်ႈလႂ်ဝႃႈ။ ႁၢင်ႈလီ မၼ်းၵေႃႈဢီႈၼႃႇ မၼ်းၵေႃႈပဵၼ်လိူတ်ႈလႆ။ ႁူဝ်ၼႆႉ လပ်းၼႃႈၶႃႈၼႃႇ ၶႃႈၸိၼ်း ႁူဝ်ၼႆႉ ႁူဝ်ထႅင်ႈၵေႃႈပဵၼ်သိူဝ်ႈၵွပ်ႇၽႅတ်ႇ ၶႃႈလူးၼႆႉ သိူဝ်ႈၵွပ်ႇၽႃႈၽႄ။ ဢူဝ်ႇၶေႇ လၢတ်ႈတေႃႇ မႄႈမူတ်းလႅၼ်ၼီႈလီဝႃႈ။ ထဝၢႆပင်းၶူမ်းသေ ဢေႃႈ ထဝၢႆပင်းၶူမ်း ၶမ်းၼႃႈပႃး ၼႆႉ ထဝၢႆပင်းၶူမ်း ၸဝ်ႈယိင်းလႅၼ်ၼီႈ ပိဝ် ႁၢင်ႈၽႆးမႂ်ႇၶွင်လပ်းသိင်ႇ ၼေႃႈ။ So it was thee who would become my lord. Perhaps I needn't have warned thee. I am pleased, however. Thou art a fitting choice. I go now to the night sky. It is there I shall find mine order. I bid thee travel the path of the Lord, and once all is done, we shall see each other once more. ဢူဝ်ႇၶေႇ ပေႃးၵူမဵဝ်းယဝ်ႉ ယၢင်ႇၵူမဵဝ်းၵႂႃႇႁဵတ်းႁၢင်ႈယဝ်ႉ ႁဝ်းတေလႆႈမႃးၺႃးၵၼ်မႂ်ႇယူႇၼႆဝႃႈ။ မႃးဢွၵ်ႇတီႈလႂ်ဝႃႈ ဝၢႆး။ ဢူဝ်ႈ တၢင်းလႂ်ဝႃႈ တူၺ်းၵၼ်ၼႃႇ။ ဢွၵ်ႇတၢင်းလႂ် မူႇ ႁႂ်ႈႁူႉၵေႃႈ လူင်းဢႃႈ တူၺ်းၵၼ်ၼၼ်ႉဝႆႉလႄႈ။ ႁၼ်ဝႃႈ တေယၢပ်ႇယၢင်ႇလႄႈ။ မီးတၢင်းၼိုင်ႈၵေႃႈ ၶႃႈလႆႈၶိုၼ်ႈဝၢပ်ႇၶိုၼ်ႈၼႃႇ ၶိုၼ်ႈတၢင်းၵမ်းၼၼ်ႉၼႃႇ မီးထူႇလီႇပၼ်ႇၵဵပ်းထႅင်ႈတူင်ႇ ထူႇလီႇၼႂ်းတမ်းၼၢၼ်း ဝႃႈၼႃႇ မၼ်းလႄႈဝႃႈမႃးယူႇလႃႈဝႃႈ။ ဢူၺ်း ၺႃးဢီႇၼႆႉဢိၵ်ႇလႅဝ်ႉ။ တႄႉၵေႃႈ ၶႃႈဢမ်ႇလႆႈသႂ်ႇလၢပ်ႇမၼ်း။ တမ်ႇၶႃႈၸၢမ်းတူၺ်းၼႆႉ။ လူင်းမႃးၼႆႉ ဢၼ်ႁဝ်းႁၢင်ႈ ဢၼ်ႁဝ်းၸုမ်းလိူဝ်ၼႆႉ ၵူၺ်းယၢင်ႇၼွင်ႉၼွင်ႉၶႃႈဝႃႈၼၼ်ႉၼႃႇ။ ဢူဝ်းႁူဝ်း တဵမ်တဵမ်။ ဢဝ်ၸႂ်ဢၼ်ႁၢင်ႈလိူတ်ႈၼႆႉၼႆၶႃႈ တႄႉၵေႃႈ ၶဝ်ႁႂ်ႈတၢႆဝႆးဝႆး ယွမ်းလမ်လိူဝ်မႃးၼၼ်ႉၼႃႇ။ မွင်းမႃးၼႂ်းတီႈတူဝ်ႁဝ်းၼႆႉၵေႃႈ ပွႆႇပၢပ်ႇ ပဵၼ်ၸိူင်ႉလႂ်ဢႃႈၼႆႉ တွၼ်ႈမႃးယၢႆႉဝႃႈလႃႈ။ သၢၵ်ႈပလၢၵ်ႇၽၵ်းၽင် ပဵၼ်ၶႃႈပယႃႇမႃးတႄႉၼႆႉ ၸႂ်တၢင်းဢၼ်တၢင်းၸႂ်လူး မၼ်းပဵၼ်မႅပ်ႇတၢင်းၼိူဝ်ၼႆႉ မိူၼ်ၵၼ်။ ဢူဝ်းႁူဝ်း ၺႃးဢီႇၼီႇဢိၵ်ႇလႅဝ်ႉ။ တုမ်ႉ ၶူဝ် ၶူဝ် ၼၼ်ႉၵေႃႈ လႆႈၼွင်ႉဢိူၺ်း ၼွင်ႉႁၵ်ႉပီႈဢိူၺ်း။ ၼၢင်းသမွၼ်ႉၶႃႈ တႄႉ မႂ်ႇတၼ်းလႆႈႁႅင်း။ ၵႂႃႇပၢႆႈတႄႉတႄႉၼၼ်ႉယဝ်ႉ မီးသလႃႇယၢင်ႇၼႆဝႃႈ။ မီးတႄႉၵေႃႈ ယၢင်ႇၼႆၵေႃႈ သပၢႆးၼႃႇၼႃႇဝႃႈ။ ဢူၺ်း ၶိုၼ်ႈမႃးလႅဝ်ႉ။ မႃးမူတ်း ယွႆႉ ယႅပ်ႈယွႆႉ တူဝ်ဢွၼ်ႇၵေႃႈ သုမ်းၵႃႇထႃႇဢၼ်ၼႆႉလူးၼႄႇ။ ၵႃႈတူဝ်ယႂ်ႇၵေႃႈလူး တူဝ်ဢွၼ်ႇဢွၼ်ႇၵေႃႈ ၽႄႉထၢင်ႇ။ ပီႈမီၼႆႉတႄႉ သုမ်းလူး ပီႈမီၼႆႉတႄႉ လူဝ်ႇဢဝ်လၢပ်ႇမႃး ဢဝ်လၢပ်ႇ ႁၢင်မႅင်းၸ မႅင်းၵူၼ်ႈငေႃး ဢၼ်ႁဝ်းဢဝ်မႃးမိူဝ်ႈၵႆႈၼႃႇ မၼ်း ၸိုၵ်း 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 ၵူၺ်းတႅင်းဢႃႈ လိၵ်ႈလိၵ်ႈ မၼ်းတိတ်း မၼ်းၸပ်း မၼ်းၸပ်းဝဵတ်ႉသိူမ်ႇထလၢႆဢႃႈ။ ဢူဝ်ႇၶေႇ မႃးဢွၵ်ႇပွတ်းၼွၵ်ႈၼႆႉ ဢူၺ်း ၵႂၢင်ဢွၼ်ႇဢိတ်း။ သၢၵ်ႈပလၢၵ်ႇပၢၵ်ႇၽင်းႁၵ်ႉ။ ဢေႃႈ ၼၵ်ႉဝဵတ်ႉၶႃႈ။ ၸူၵ်ႈ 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 ၸူၵ်ႈ။ လႄႈၵေႃႈ ၸတ်းၵၢၼ်လူး ၵၢၼ်တီႈသူဢိတ်းလူး။ လုၼ်း လႄႈၵေႃႈ ၸုၵ်းယၢင်ႇဢႃႈ မၢင်လႃႈ။ ပွႆႇဝႆႉၵႃႈၼၼ်ႉလႄႈ ၵမ်းလဵဝ်တၢႆၵွႆး။ ၺႃးသူင်ႇတလၢႆဢႃႈ။ ႁၢႆတူဝ် မႂ်းဢွၵ်ႇမႃးၼႆႉ မႂ်းႁၢႆတူဝ်ယၢင်ႇလဵၵ်ႉလဵၵ်ႉ မႂ်းၸေႃႇၼႃႇႁႃႉ။ ယႅပ်ႇယွႆႈ။ ဢၢႆႈၵေႃႉၶႃႈၼႆႉ သပၢႆးလိူဝ် တေသမွၼ်ႇမႃးႁႅင်းဢဝ်မူတ်း။ ၽႂ်လဵၼ်ႈသၢႆလိူတ်ႈဢွၵ်ႇ ၸႂ်ႉမိတ်ႈၸိူင်ႉၶႃႈၸႂ်ႉၼႃႇ။ ႁိူၺ်း ႁိူၺ်း ၸႂ်ယဵၼ်ပီႈ ၸႂ်ယဵၼ်။ ၵမ်းၶႃႈ တူၺ်းမႅပ်ႇၵမ်းလူး။ မီးတီႈၼႆႈ ယၢင်ႇ သပီႇရိတ်ႉသမွၼ်ႇ ၶႃႈဝႃႈ။ သပီႇရိတ်ႉသမွၼ်ႇ ၼႂ်းတမ်းၼၢၼ်း။ ယင်းမႃးလဵပ်ႈတူၺ်းတၢင်းလႂ် ၼႂ်းထၢင်ႇၵမ်းမူတ်းလူး။ မိူဝ်ႈၵႆႈလူင်းၵႂႃႇႁႃမႄႈမူတ်းလႅၼ်ႈၼႆႉၵေႃႈ ဢွၵ်ႇၵႂႃႇမူတ်း။ ယင်းမီးၶွင်တၢင်ႇမဵဝ်း ပႆႇလႆႈၵဵပ်းယူႇ။ ပဵၼ်ႁၢင်ႈႁေႃၵဝ်ႇလူင်ၼႃႇ။ ဢူဝ်ႇၶေႇ ယင်းၶႃႈဝႃႈ တဵမ်ၼိူဝ်ႉတဵမ်ၸႂ်ဢႃႈ မၢင်ယၢင်ႇၼႂ်းၶွၵ်ႈၵွၼ်ႇ။ ၽိဝ်ဝႆၼင်ႇသၢႆလူမ်းဢၼ်ၼၼ်ႉၼႃႇ သူင်ႇၼမ်ႉမႃး မႃးလိတ်ႉ သိူမ်ၽႆး။ ဢဝ်ၽႆးၵႂႃႇႁုမ်ႈႁူဝ် ဢဝ်ၽႆး ဢဝ်လၢပ်ႇယႂ်ႇ သႂ်ႇၽႆးၵႂႃႇႁုမ်ႈႁူဝ်။ ထိၶျီႇၼႆႉ ဢဝ်ၸိုင် မၼ်းဢမ်ႇတွင်းၽိတ်းလႄႈ ၵႂႃႇတၢင်းၶႃႈ ပၵ်းမုတ်ႇ ပၵ်းလၢပ်ႇဝႆႉၼႃႇ ပၵ်းသႅင်ၼႆႉ မၼ်း ဢူၺ်း တၢင်းၼႃႈၼႆႉ သႅင်ယၢင်ႇဝႃႈ ဢဝ် မႃးၸမ်ႁၢႆၸႂ် ပႅၵ်ႇ ပဵၼ်သင်ပႅၵ်ႇပိူင်ႈယၢင်ႇၼႆ ဢူဝ်းႁူဝ်း ဢူဝ်းႁူဝ်း ၼၵ်းၵႃႈ။ ၺႃးၼၵ်းၵႃႈထႅင်ႈ တဵမ်တိၼ်။ ၼၵ်းတႄႉလႃႇဝႃႈ ၵိင်ႇၽႄဢွၵ်ႇဢဝ် ၵိင်ႇဝူမ်ႈဢွၵ်ႇဢဝ်။ ဢူဝ်းႁူဝ်း ၼမ်လိူဝ် ဢူဝ်းႁူဝ်း သွင်ႇဢႃႈႁေး လႄႇဝႄႇၼမ်ၼမ် ၵႆႉမႃး မၢင်မႂ်ႇၵေႃႈလႆႈဝႃႈ မိူဝ်ႈလဵဝ်တႄႉ ပၢႆႈဢဝ်တူဝ်လွတ်ႈၵွၼ်ႇ။ တူဝ်ၽႂ်တူဝ်မၼ်းလႄႈ ဢၢႆႈၵေႃႉၶဝ် လႄႇဝႄႇၼမ်ၵေႃႈ မၢင်တူဝ်လႄႈၶႃႈ မၢင်ၼမ်ၵၼ်ၼေႃႈ။ ၶႃႈၸႂ်ႉထႃႈသူင်ၶမ်းၶႃႈ ၵေႃႈၼၼ်ႉ ၶဝ်ႈဢိၼ်းၼႆႉ မီးထမ်ႈလပ်ႉဝႃႈဝႃႈ တႄႉ တၢင်ႇတႄႉ ဢူၺ်း ဢၢႆႈၼႆႉလူး ပူၵ်း ပူၵ်းပၢတ်ႇ ၶဝ်ႈ ၶဝ်ႈ ဢဝ်တၢမ်မိုဝ်းႁႅင်းၾႆးဢဝ် ဢူဝ်ႈ မိုဝ်းႁႅင်းၾႆးႁွင်ႉၶဝ်ႈ ဢူၺ်း ဢဝ်လၢပ်ႇလူတ်ႉၸေး ဢဝ်ၵၼ်ၵေႃႈ ၶဝ်ႈၵေႃႈ ဢူဝ်ႈႁူဝ်ႈ ၼမ်ယဝ်ႉလႃႇဝႃႈ။ ၼႆလႄႈ ဢူဝ်ႇၶေႇ ပၢပ်ႇ ၵွင်တႅၵ်ႇဢႃႈ။ သွင်ၵမ်း တႅၵ်ႇ တႅၵ်ႇ ၵွင်တႅၵ်ႇ ဢဝ်ၺႃးၵိၼ်မႃး။ ဢူဝ်ႇၶေႇ ပၼ်လိူတ်ႈၶႃႈ ၶိုၼ်းဢိၼ်း ၵမ်းၵႂႃႇၵႄႈၶႅၼ်းဢၢႆႈသွင်တူဝ်ၼိူဝ်ၼႆႉၵွၼ်ႇ မၼ်းၵေႃႈမႃးႁႅင်း မႃးၼႆႉလုင်း မႃးၼႆႉလုင်း ၵမ်းလဵဝ်ၵႂႃႇႁိုဝ်ၼႃႇ ၵမ်းၺႃးၵိၼ်ဢဝ်ၼႃႇ ထိုင် ဢဝ်ၵေႃႈၶိတ်ႉတူႉ လၼ်ႇမႃးႁူဝ်ၼႃႇ ထႅင်ႈၼၼ်ႉၵေႃႈ ၸဝ်ႈၸွႆႈၼႆ ဢဝ် ယိဝ်း သဵင်တဝ်ႈသွင်ၶမ်း ယူႇတီႈလႂ်။ ဢူဝ်ႈ တဝ်ႈသွင်ၶမ်း ၼမ်ႉတဝ်ႈလိူတ်ႈ။ မီးယဝ်ႉ သဵင်မိူၼ်ၼၼ်တႄႉ။ ႁေ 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 ႁေ။ ဢဝ်သဵင်ၼၵႃးတၢင်းၼိူဝ်ယူႇၼေႃႈ။ မူဝ်ႉယဝ်ႉၵူႈ သဵင်ၼၵႃးတၢင်းၼိူဝ်။ ဢၼ်ၶႃႈပၢႆႈပႅတ်ႈသၢမ်တူဝ်ၼႃႇ။ တႄႇဝႃႈသဵင်မီ မီးတႆးၼႆႉ ဢေႃႈ မီးမႃတူၺ်းဢေႃႈ။ ဢူၺ်း မႃ။ ဢူဝ်းႁူဝ်း တႄႇလထႃႈၶွင်မၼ်းၼႃႇ တၢႆလႄႈ ႁိူၺ်း။ ၵေႃႈမၼ်းတၢႆၵေႃႈ တၢႆတၢင်းမႃး ဢိူဝ်ႈ ႁဝ်းႁူႉတၼ်းဢဝ်ၼႃႇ။ ဢူဝ်းႁူဝ်း ဢၢႆႈႁိူၺ်း ဢိူဝ်ႈ မူတ်း ၵိၼ်လိူတ်ႈယဝ်ႉ။ ဢၢဝ်ႈ ထႅမ်မၼ်းလိူတ်ႈယဝ်ႉ ၵႃႈၶႅၼ်ႇၶႄႈလႃႈ။ ႁိူၺ်း မၢင်မႃတူဝ်လဵဝ်ၵေႃႈႁိူဝ်ႉလိူဝ်။ ႁိၼ်ရႄႈ 7 လေႇဝႄႇ၊ ႁိၼ်ရႄႈ 8 လေႇဝႄႇ။ ဢေႃႈ ႁေႃၶွႆးဝႆႉ လႄႇဝႄႇလူးၼႆႉ 7။ ပွတ်းလႂ်ဝႃႈ။ ဢဝ် ၼၼ်ႉၼႃႇ မႅင်လႃႈ ၼၼ်ႉၼႃႇ။ တၢင်းၼႆႉၵေႃႈ ပႆႇလႆႈၵႂႃႇ။ ဢေႃႈ ၵႂႃႇတူၺ်းတၢင်းၼႃႈၼႆႉၵွၼ်ႇၼေႃႈ။ တၢင်းၼႃႈၶွၵ်ႈၵၼ်ဝႃႈ ငမ်းၵႆၵႂႃႇလႃႈ။ တၢင်းၼၼ်ႉၼႃႇ သူၼ်ၸႂ်။ ႁေႃၶွႆးယင်းၵေႃႈ ဢမ်ႇႁူႉ။ မႃးၵႆၼႃႇ မီးၽွၼ်းပၼ်ၶႃႈ လိုဝ်ႈႁိုဝ်ဢီႈလႃႈဝႃႈ။ Oh my god လိူတ်ႈႁၢႆၼႆႉ ပေႃးယွမ်း လိူတ်ႈႁၢႆမႃး ပီႈပေႃးယွမ်း ဢၢႆႈပီႈမႃး ပီႈမႃးႁီးႁႄႉ။ ႁေႃၶွႆးယင်းႁူႉ ယွၼ်းၵႂႃႇတူၺ်းဝႆႉၵွၼ်ႇ မီးၽွၼ်းပၼ်လိုဝ်ႈ ယေး။ ႁႃတဝ်ႇထႅင်ႈဢဝ်ၼၼ်ႉလႄႈ မိူၼ်ၼၼ်လႄႈ။ တဝ်ႇယူႇၼိူဝ်တူၼ်ႈမႆႉထႅင်ႈယဝ်ႉ။ တၢမ်းႁႃ တၢမ်းႁႃ ပၢတ်ႇဢသုၼ်သၢမ်တူၼ်။ ဢူၺ်း ႁိူၺ်း တႄႉၵေႃႈ ၶဝ်ႁၼ် ဢူၺ်း ၵွပ်ႈလီၽၢင် ၶႂ်ႈပႆလူးဝႃႈ မႅင်ႇဢိူၺ်း လွၵ်ႇပဝ်ႇငၢမ်းလႆႈ ဢဝ် ၺႃးလူၺ်ႈ။ ဢူဝ်ႇၶေႇ ယဝ်ႉၸၢတ်ႈယဝ်ႉၸွၼ် ဢဝ်တူဝ်ဢဝ်ဝႃႈ ၵွပ်ႈလီၽၢင်ဢဝ်လႄႈ တူဝ်ၵူတ်ႉယႂ်ႇလႄႈ ၵွပ်ႈၽႃလႆႈထႅင်ႈတူဝ်ဝႃႈ။ ႁႄႇလူဝ်ႇ ဢမ်ႇႁၼ်လႃးလႃးဝႃႈ ပွၵ်ႈၶႃႈ ႁႂ်ႈမႃးႁႃဝႃႈၼႃႇ ႁၼ်ဝႆႉတူဝ်လဵဝ်ဝႆႉ ၵမ်းၶႃႈ ၵႂႃႇတူၺ်း တီႈပိူၼ်ႈႁႃၵေႃႈလႆႈ ႁႃၵွၼ်ႇ ၶႂ်ႈမႃးမၢင်မႂ်ႇဢဝ်ဝႃႈ ၵိၼ်ၵူၺ်းဢဝ် သုမ်းၶၢဝ်းယၢမ်းၼၢဝ်ဝႃႈ ၵႂႃႇမၢင်ယၢင်ႈၼႂ်းၶွၵ်ႈၵွၼ်ႇ။ သိူင်ႇသိမ်းၶႅမ်ႉတႄႉၼႃႇမေႃႈ။ ဢၼ်တူဝ်လဵဝ်ၵေႃႈ ပႆၵႂႃႇၵွပ်ႈဢိတ်းၵူၺ်း ၼႃႈၽႃႁေ ဝူး။ ဢႃႇ မၢင်တီႈ တီႈ ဢႃႇ သပီႇရိတ်ႉ ဝိၺ်ႇၺၢၼ်ႇ ၼႂ်းၶွၵ်ႈၼႆႉၵေႃႈ ၶႂ်ႈလႆႈၸူဝ်ႈမူင်းယူႇၼႆႉ။ ဢေႃႈ လႆႈၼႆ 40 ၼႃးထီး ပိဝ် ၶႅၼ်ႇထူၼ်ႈၼႆႉၼႃႇ တူဝ်ၼႆႉၼႆႉ ၽိဝ်ဝႆၼင်သၢႆလူမ်းမၼ်းဝႃႈ။ ဢူဝ်းႁူဝ်း ဢူၺ်း မၢင်ၶႃႈၵမ်းလဵဝ် ယွမ်း ပေႃးၶႂ်ႈတၢင်ႇ ၶႃႈမၢင်ပဵၼ်သၢမ်သီႇၵမ်း။ ဢူဝ်း ၵႂႃႇလႅၼ်ႈမႃး ယၢင်ႇၵႃႈ ၶိတ်းတူႈလၢၼ်ႇမၼ်းႁူဝ်။ သွင်ၵမ်းဢဝ်။ ၺႃးၽႆးမိူင်းငရၢႆးဢႃႈ။ မီးပၢႆႈ မီးဝႄႈပၢႆႈၵမ်းၼႆႉ။ ဢူဝ်ႇၶေႇ ယွမ်းဢိတ်းၼိုင်ႈ။ တူဝ်ၼႆႉလႄႈ ယင်းဢႃႈ မိုဝ်းသင်ႁၢၼ်ၶွင်လႅၼ်ႇလီႇ ဢူဝ်ႈႁူဝ်ႈ။ မိုဝ်းသင်ႁၢၼ်ၶွင်မႄႈမူတ်းလႅၼ်ႇလီႇ တူဝ်ၼႆႉ။ ဢူဝ်ႇၶေႇ ဝႃႈၼႆဝႃႇ။ ၵူပၢၵ်ႇၵႆထူၼ်ႈ တဵမ်တဵမ်တိၼ် တဵမ်တဵမ် တဵမ်တဵမ်ႁူဝ်။ တူႈပူၵ်းၵၼ်ယၢင်ႇလဵဝ် ဢီႇတူႈပူၵ်း ပူၵ်း ပူၵ်း။ ၺႃးပီႈ ၺႃးပီႈၼၢင်း ပီႈၼၢင်း ပီႈၼၢင်း လႅၼ်ႈမႃး လႅၼ်ႈမႃးၶႃႈလႄႈ ၼပ်ႉယမ်။ ဢူၺ်း ၵႆၼႃႇ လၢမ်းၼႃႇ။ ဢူဝ်ႈႁူဝ်ႈ။ ပေႃးတေတၢႆဢဝ် ဢဝ်တႅင်ႈၵမ်းဝႆႉ။ ယူႇဝႆႉၼင်ႇသၢႆလူမ်းလႄႈၼႃႈ ၼွင်ႉသၢဝ်ပီႈ။ ပေႃးၶႃႈဝႆႉတၢၼ်ႇၼၼ်ႉလႆႈ ၵူတ်ႉထႄႉၼၼ်ႉ ၽိဝ်ႈပၢဝ်ႉ ၽိဝ်ႈပၢဝ်ႉ။ ပေႃးလႆႈလၢပ်ႇမႃးလႆႈ ၶႂ်ႈမိူၼ်ၼၼ်ၵေႃႈ တေလႆႈၵႂႃႇၵဵပ်းလၢပ်ႇ ၸိူင်ႉၼၼ် ၸိူင်ႉၼၼ် ယိပ်းမႃး ၵႂႃႇၵဵပ်းတီႈလႂ် ႁူႉၵႃႈမႂ်ႇ ယၢမ်းၵဵပ်းဝႆႉပေႃး။ ဢူဝ်ႇၶေႇ ဢဝ်ၼၼ်ႉ မီးတၢင်းလႅၼ်ႈၶိုၼ်ႈၵၼ်လႄႈၼၼ်ႉ ၵဵပ်းယဝ်ႉဝႃႈ လင်ဝိၺ်ႇၺၢၼ်ႇ ပူဝ်ႇရၢၼ်ႇ ၼႆႉ ယႃႇ မႃးပူဝ်ႇရၢၼ်ႇ။ ဢူဝ်ႇၶေႇ ႁၼ်လူမ်းဢဝ် ႁၼ်လႆႈၵေႃႈလူမ်း ဢၼ်ႁဝ်းမႃးမၢင်ႇ ဢၢႆႇထီႇၸီႇ ယင်းဢႃႇ ထီႇၸီႇ သပိရိတ်ႉ ဝိၺ်ႇၺၢၼ်ႇ ၼႂ်းတမ်းၼၢၼ်း ယူႇၼႂ်းၼၼ်ႉၼႃႇ။ ဢၼ်ႁဝ်းၵႂႃႇမၢင်ႇဢႆႈ ႁဝ်းပဵၼ် မၼ်းမီးလူမ်းယူႇၼႃႇ။ ၸွၵ်းၶိုၼ်ႈၵႂႃႇ ပီႈယူႇ မီးလႃႇတဝ်ႈ မႃးတဝ်ႈတူဝ်လႃႇ ဢႆႈဝႃႈ လႆႈလူမ်းၼႄႇလူး။ ၼႆႉ မႅပ်ႇၼႆႉၼႆႉ ႁေႃၶွႆးတၢင်းၼႆႉၼႆႉ မၼ်းတေႁႂ်ႈႁဝ်းၵႂႃႇႁႃတဝ်ႇသၢမ်တူဝ်ဝႃႈ မၼ်းၼႆႉမီးတီႈၼႆႈတူဝ်ၼႆႉ။ ဢၼ်ၼႆႉၶႃႈလႆႈလၢတ်ႈဝႆႉၵွၼ်ႇၼႃႇ။ ပေႃးလၢတ်ႈလႆႈၵေႃႈ ၶဝ်လႆႈႁူႉမိူၼ်ၶႃႈၼႆႉ။ မိူဝ်ႈၵႆႈၶႃႈဝႃႈ တူၺ်းဢဝ်ၵမ်းၵွၼ်ႇၼႆႉ ဢမ်ႇႁၼ်။ ၶွမ်ႇႁႂ်ႈသုတ်းသုတ်း ပေႃးလႆႈၵေႃႈ ၶွမ်ႇသုတ်းလႆႈၵမ်း တႄႉဝႃႈ ဢမ်ႇႁၼ်ၼင်ႇလႃႇဝႃႈ မိူၼ်ၶႃႈ။ ဢဝ် ပိုတ်ႇဢဝ်လူးၼႄႈ။ ဢူဝ်ႇၶေႇ မၼ်းၵေႃႈ ပေႃးတႄႉၵေႃႈ ၶဝ်လဵၼ်ႈဝႃႈ မိူၼ်ၸိူင်ႉၶႃႈ ဢွၼ်ၵႂႃႇႁဵတ်းမိူဝ်ႈၵႆႈၵၼ်လႄႈၼႃႇ။ ဢူဝ်ႇၶေႇ မၼ်းတတ်းပိုတ်ႇမိူဝ်ႈလႂ် မိူဝ်ႈၶႃႈၵႂႃႇဝႅၼ်ႈၺႃး မိူဝ်ႈၵႆႈဢဝ်ယူႇ မိူဝ်ႈၶႃႈမၢင်ႇပွတ်းၼႂ်းသူသၢၼ်ၼၼ်ႉ လမ်လမ်ၼႆႉဢဝ်ယူႇ။ ဢူဝ်ႇၶေႇ ဢဝ်ပဵၼ်ဝႃႈ မၼ်းပိုတ်ႇဢဝ်ဢႃႈ။ တႄႉၵေႃႈ ၶဝ်ႁႂ်ႈႁူႉဝႃႈ မၼ်းမီးတီႈၼႂ်းတူဝ် ၼႂ်းလုၼ်းၶႃႈ ၶႃႈတၢႆမႃးတီႈၼၼ်ႈ လုၼ်းၶႃႈမီးၼၼ်ႉၼႆႉ မီးၼွၼ်းတူဝ်ၵေႃႈ မီးၼိူဝ်လူမ်း ဢၼ်ၶႃႈၵႂႃႇဝႅၼ်ႈမႃး မိူဝ်ႈၵႆႈတူဝ်ၵေႃႈ မီးႁိမ်းၼႃႈထမ်ႈၼႂ်းတူဝ် သၢမ်တူဝ်ၵၼ်ၼၼ်ႉၵေႃႈလႄႈ။ တႄႉၵေႃႈ ၶဝ်လူဝ်ႇႁဵတ်းယၢင်ႇၶႃႈဝႃႈၼႃႇ ၵိုတ်းၸဝ်ႈဢုင်ႇၼႆႉၵေႃႈ လႅၼ်ႈၶီႇမႃႉၵႂႃႇ ဢဝ်ယႃႇဝၢပ်ႇၵႂႃႇ ပေႃးဝၢပ်ႇၵႂႃႇ ဢမ်ႇႁၼ်။ ပၢပ်ႇ တေသၢႆၶေႃးလူး။ ၸၼ်တပ်ႉလႅၼ်ၼီႈ။ ဢူဝ်ႇၶေႇ ၶႃႈၶိုၼ်းၵေႃႈဢဝ်မႃးဝႃႈ ပဵၼ်ၵႃႇထႃႇ ၵႃႇထႃႇ ဢီႈသင်ၵေႃႈ ၸၼ် ၶၼ်ၼႄၵမ်း ၸၼ်တပ်ႉၼႆႉ ၼႆႉ ၼႆႉၼႆႉ ၸၼ်တပ်ႉလႅၼ်ၼီႈဝႃႈ။ ဢၼ်ၼၼ်ႉဝႃႈ။ ဢူဝ်ႇၶေႇ မၢႆၼႆႉၵေႃႈ ၶႂ်ႈယွၼ်းတတ်းၶလိပ်ႉဝႆႉတီႈၽွၼ်းတၢင်းၼႃႈၼႆႉၵွၼ်ႇၼႃႇဝႃႈ။ ဢူဝ်ႈ ယၢဝ်းၼၢၼ်းလိူဝ်ၵႂႃႇႁႃတဝ်ႇတင်းႁိုင်။ ဢဝ်ပဵၼ်ဝႃႈ ၵႂႃႇၸွမ်းၶႃႈလႄႈ တႄႉၵေႃႈ ၶဝ်တေႁၼ်။ ဢူဝ်ႇၶေႇၶႃႈ ပၢႆႉပၢႆး ဢွၵ်ႇၵႂႃႇတတ်းၶလိပ်ႉၵွၼ်ႇ။ ဢူဝ်ႈ ၶလိပ်ႉၼႆႉယၢဝ်းလိူဝ် လူဝ်ႇၵႂႃႇတတ်းၼမ်လိူဝ် ၵုမ်ႇႁႃတဝ်ႇတင်းႁိုင်။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ။